မႂ်ႇသုင်ၶႃႈၼေႃႈ LT လုၵ်ႈတႆး ယိၼ်းလီႁပ်ႉတွၼ်ႈၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈတေမႃးလၢတ်ႈလွင်ႈမၢၵ်ႇၼင်ၼႆၶႃႈၼေႃႈ။ ၵေႃႈ ႁဝ်းၶႃႈတေမႃးလၢတ်ႈလွင်ႈမိူဝ်ႈၼႆႉၼႆႉ မီးၸုမ်းမၢၵ်ႇၼင်ယူႇၸုမ်းၼိုင်ႈၼႆႉၼႆၶႃႈၼေႃႈ။ ပဵၼ်ၸုမ်းဢၼ်ယႂ်ႇႁႅင်းၼႃႇၶႃႈၼႃႇ။ ၵူၺ်းၵႃႈဝႃႈ မၢင်ပွၵ်ႈၼႆႉ ၶဝ်လႆႈပိၵ်ႉၾႆးၼႂ်းႁူင်းၽိုၵ်းသွၼ်ၶဝ်သေ လဵၼ်ႈမၢၵ်ႇၼင်ၼႆၶႃႈၼေႃႈ။ ယွၼ်ႉသင်ပဵၼ်ၼၼ်ၼႆ ယွၼ်ႉၵွပ်ႈပိူဝ်ႈဝႃႈ ၸုမ်းၶဝ်ၼႆႉ မီးၼီႈပဵၼ် 1173 လၢၼ်ႉ။ 73 လၢၼ်ႉၼႆႉ ဢမ်ႇၸႂ်ႈငိုၼ်းမၢၼ်ႈ ဢမ်ႇၸႂ်ႈငိုၼ်းထႆးၶႃႈၼေႃႈ။ ပဵၼ် 73 လၢၼ်ႉတေႃႇလႃႇ၊ 1173 လၢၼ်ႉတေႃႇလႃႇၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ သင်ဝႃႈၵဵဝ်ႇၶၢဝ်ႇလွင်ႈၸိူင်ႉၼႆၼႆႉ ဢွၼ်တၢင်းသုတ်းၵေႃႈ ယႃႇလိုမ်းၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းတိတ်းတၢမ်းပၼ်ႁဝ်းၶႃႈၼႆၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်း ၸၢႆးၽၼ်းသႅင် တေဢွၼ်ဢဝ်ပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် မႃးလဵပ်ႈႁဵၼ်း ဢမ်ႇၼၼ်ၵေႃႈ မႃးထတ်းသၢင်ၵႂႃႇၸွမ်းၵၼ်ဝႃႈ ႁဵတ်းသင်လႄႈ ၸုမ်းမၢၵ်ႇၼင် ၸုမ်းယႂ်ႇ ၸုမ်းၼႆႉၼႆႉ မီးၼီႈၼမ်ပေႃးတၢၼ်ႇၼႆႉ ယဝ်ႉၵေႃႈ ပဵၼ်ၸုမ်းသင်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈၼေႃႈ။ ၵေႃႈ ၸုမ်းမၢၵ်ႇၼင်ဢၼ်ၼႆႉၼႆႉ မီးၸိုဝ်ႈဝႃႈ ၸုမ်းပႃႇသေႇလူဝ်းၼႃႇၼႆၶႃႈၼေႃႈ။ ပေႃးတေလၢတ်ႈၼႆ ပီႈၼွင်ႉတႆးၶဝ်ၵေႃႈ မၼ်းၵေႃႈတေဢမ်ႇယုမ်ႇဝႃႈ ပႃႇသေႇလူဝ်းၼႃႇၼႆႉ ႁဵတ်းသင်လႄႈ ၵွပ်ႈသင်လႄႈ ပဵၼ်ၸုမ်းဢၼ်ယိင်ႈယႂ်ႇ ၵူၺ်းၼႃႇဝႃႈ မီးၼီႈပဵၼ် 1173 လၢၼ်ႉတေႃႇလႃႇၼႆၶႃႈၼေႃႈ။ မိူဝ်ႈၸဝ်ႉၶဝ်ၵေႃႈ ဢမ်ႇပေႃးယုမ်ႇၵၼ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ပဵၼ်ၸုမ်းဢၼ်ယႂ်ႇႁႅင်းၼႃႇၼႆၶႃႈၼေႃႈ။ ယဝ်ႉၵေႃႈ မီးၼီႈၼႆႉ ဢမ်ႇပေႃးယုမ်ႇၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းမႃးႁူႉၸၵ်း ပႃႇသေႇလူဝ်းၼႃႇ ႁဝ်းမႃးလဵပ်ႈႁဵၼ်းတူၺ်းဝႃႈ ၵွပ်ႈသင်လႄႈ ၸုမ်းပႃႇသေႇလူဝ်းၼႃႇၼႆႉ ၶဝ်မီးလွၵ်းလၢႆးၸိူင်ႉႁိုဝ်လႄႈ ယိင်ႈယႂ်ႇမႃးထိုင်ၵူႈဝၼ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်မီးႁူင်းႁဵၼ်းၽိုၵ်းသွၼ် ႁူင်းႁဵၼ်းၽိုၵ်းသွၼ်ၵၢၼ်လဵၼ်ႈမၢၵ်ႇၼင်ၶွင်ၶဝ်ၵူၺ်း။ ၸိုဝ်ႈႁူင်းႁဵၼ်းမၼ်းဝႃႈ လႃႇမႃႇသီႇယႃႇၼႆၶႃႈၼေႃႈ၊ လႃႇမႃႇသီႇယႃႇၼႆၼေႃႈ၊ လႃႇမႃႇသီႇယႃႇၼႆၶႃႈၼေႃႈ။ ႁူင်းႁဵၼ်းဢၼ်ၼႆႉၼႆႉ ၶဝ်တေၵႂႃႇဢဝ်လုၵ်ႈဢွၼ်ႇ တွတ်ႇ ၸွတ်ႇတူဝ်ႈၵမ်ႇၽႃႇၶႃႈၼေႃႈ၊ ၸွတ်ႇတူဝ်ႈၵမ်ႇၽႃႇ ဢမ်ႇဝႃႈမိူင်းလႂ်ၶႃႈယဝ်ႉၼႆၶႃႈၼေႃႈ။ ပေႃးၶဝ်ႁၼ်ဝႃႈ ၵေႃႉၼႆႉၼႆႉ ပုင်းၵေႃႉယႂ်ႇမႃးၼႆႉ ယၢပ်ႇတေၶႅၼ်ႇၼႆၼႆႉ ၶဝ်ဢဝ်မႃးမူတ်းၶႃႈၼေႃႈ၊ ဢဝ်မႃးယူႇၼႂ်းၶဝ် ႁဵၼ်းၵေႃႈႁဵၼ်းလိၵ်ႈၼႂ်းၼၼ်ႉ လဵၼ်ႈၵေႃႈလဵၼ်ႈၼႂ်းၼၼ်ႉ ၶဝ်ႈၽၵ်းမီးမူတ်း ပေႃႈမႄႈဢမ်ႇလူဝ်ႇမႆႈၸႂ်သင်ၼႆၶႃႈၼေႃႈ။ ၶဝ်ဢဝ်မႃးသွၼ် သင်ႇသွၼ်တႄႇမိူဝ်ႈၵေႃႉလဵၵ်ႉလဵၵ်ႉၼႆၶႃႈၼေႃႈ၊ သင်ႇသွၼ်တႄႇမိူဝ်ႈၵေႃႉလဵၵ်ႉလဵၵ်ႉ။ ၵူၼ်းဢၼ်လုၵ်ႉၼႂ်းႁူင်းႁဵၼ်းၽိုၵ်းသွၼ်ၼႂ်းလႃႇမႃႇသီႇယႃႇမႃးၼႆႉ မီးသင် မီးၽႂ်ၽွင်ႈလႃႇၼႆ ပီႈၼွင်ႉတႆးႁဝ်းၶဝ် တၢင်ႇတႄႉ ဢႅပ်ႇတေလႆႈယိၼ်းယူႇ ၸိုဝ်ႈၼိုင်ႈၶႃႈၼေႃႈ။ ပေႃးၶႃႈႁဝ်းတေမႃးလၢတ်ႈၼႄဝႃႈ မီးၽႂ်ၽွင်ႈၼႆၶႃႈၼေႃႈ။ ၵေႃႉထီႉၼိုင်ႈၼႆႉ ဢၼ်ႇတရႅတ်ႉ ဢိၼ်ႇၼႅတ်ႉသတႃႇၼႆၶႃႈၼေႃႈ။ ဢၼ်ၼႆႉၵေႃႉၼႆႉ ၵေႃႉထီႉသွင်ၵေႃႈပဵၼ် ၶႃႇလႅတ်ႉ ပူႇယူဝ်ႇၼႆၶႃႈၼေႃႈ။ ၵေႃႉထီႉသၢမ်ၵေႃႈ ႁႃႇဝီႇယႃႇ ႁႃႇၼၢၼ်ႇတႅတ်ႉၼႆၶႃႈၼေႃႈ။ ၵေႃႉထီႉသီႇၵေႃႈ ၸႄႇရၢတ်ႉ ပီႇၵေႇၼႆၶႃႈၼေႃႈ။ ၵေႃႈ ၸိူဝ်းၼႆႉၼႆႉ တေလႆႈယိၼ်းၶႃႈၼေႃႈ။ ယဝ်ႉၵေႃႈ ၵေႃႉၵမ်းလိုၼ်းသုတ်းၼႆႉ ဢၼ်ၸိုဝ်ႈသဵင်ယႂ်ႇႁႅင်းၼႃႇၼႆႉ ၶႃႈႁဝ်းထၢင်ႇတႄႉ ပီႈၼွင်ႉၶဝ်လႆႈယိၼ်းယူႇၵူႈၵေႃႉၶႃႈၼေႃႈ။ ၵေႃႉၼၼ်ႉပဵၼ် လီႇဢူဝ်ႇၼႄႇ မႅတ်ႉသီႇၶႃႈၼေႃႈ။ ဢမ်ႇၼၼ်ၵေႃႈ မႅတ်ႉသီႇၼႆၶႃႈၼေႃႈ။ ဢၼ်တေႃႈလဵဝ်ယူႇဝႆႉတီႈၼႂ်းၸုမ်း ပႃႇရီႇသႅင်ႇသျႅၵ်ႉမႅၼ်ႉ ၼၼ်ႉၵေႃႈ PSG ၶႃႈၼေႃႈ။ ၶဝ်ၸိူဝ်းၼႆႉၼႆႉ ပဵၼ်လုၵ်ႈဢွၼ်ႇ ၵူၺ်းၼႃႇ ၼမ်ႁဵတ်းၼႆၶႃႈၼႃႇ၊ ၼမ်ႁဵတ်းၼႆၶႃႈၼႃႇ၊ ၼမ်ႁဵတ်းၼႆႁႅင်းၼႃႇၶႃႈၼႃႇ။ ၵူႈပီပီၼႆႉ ၵူၺ်းၼႃႇဝႃႈ ဢၼ်ႁဝ်းႁူႉၸၵ်းႁေပိူၼ်ႈၼႆႉ တေမီးၶဝ်ၶႃႈၼႆၼႆၶႃႈၼေႃႈ။ ၶဝ်ၸိူဝ်းၼႆႉၼႆႉ ပဵၼ်လုၵ်ႈဢွၼ်ႇၶွင်လႃႇမႃႇသီႇယႃႇ၊ လုၵ်ႉၼႂ်းႁူင်းႁဵၼ်းလႃႇမႃႇသီႇယႃႇ ယဝ်ႉၵေႃႈ ပဵၼ်လုၵ်ႈဢွၼ်ႇ ယဝ်ႉၵေႃႈ ၶိုၼ်ႈမႃးလဵၼ်ႈၼႂ်းၸုမ်းယႂ်ႇၼႆၶႃႈ။ လဵၼ်ႈ ၶိုၼ်ႈမႃးလဵၼ်ႈၼႂ်းၸုမ်းပႃႇသေႇလူဝ်းၼႃႇ ၸုမ်းယႂ်ႇ လဵၼ်ႈမႃးလႆႈ ၵွပ်ႈပိူဝ်ႈဝႃႈ ၶဝ်ၸိူဝ်းၼႆႉၼႆႉ လုၵ်ႉၼႆႉၼႆႉမႃးၵေႃႈ ၶဝ်ၸိူဝ်းၼႆႉၼႆႉ ၶႅၼ်ႇ ပေႃးၶႅၼ်ႇၼေႃႈ ၶဝ်ၸိူဝ်းၼႆႉၼႆႉ လဵၼ်ႈမႃး ၵေႃႈၸင်ႇၵွႆႈမီးၸိုဝ်ႈသဵင်မႃးၼႆၵေႃႈ ပီ 2009 ၼႆႉ ပဵၼ်ပီတီႈဢၼ်ၶဝ်မီးၸိုဝ်ႈသဵင်ယႂ်ႇတီႈသုတ်း ပီဢၼ်ၶဝ်တီႈယိင်ႈယႂ်ႇတီႈသုတ်းၼႆၶႃႈၼေႃႈ။ ပီၼႆႉပီလဵဝ်ၼႆႉ ၶဝ်လႆႈသူး ၼၼ်ႉၵေႃႈလႆႈသျႅမ်း မီးပဵၼ်ၵဝ်ႈသျႅမ်းၶႃႈၼေႃႈ။ ဢမ်ႇဝႃႈပဵၼ် ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ဢမ်ႇဝႃႈပဵၼ်သျႅမ်းၶွင် လႃႇလီႇၵႃႇၼႆႉ ၶဝ်လႆႈမူတ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၸိုဝ်ႈသဵင်ၶဝ်ၵေႃႈယႂ်ႇမႃးတီႈၼၼ်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းဝႃႈ ႁဵတ်းသင်လႄႈ ၸိုဝ်ႈသဵင်ၶဝ်ယႂ်ႇဝႃႈၼၼ် ၶဝ်ဢမ်ႇမီးငိုၼ်းၼႃႇ။ မိူဝ်ႈပၢၼ်ၼၼ်ႉ ၶဝ်မီးငိုၼ်းၶႃႈၼႃႇ၊ မိူဝ်ႈပၢၼ်ၼၼ်ႉ ၶဝ်မီးငိုၼ်းႁႅင်းၼႃႇ။ ၵူၺ်းၼႃႇဝႃႈ ၽိူဝ်ႇဝႃႈၶဝ်ၸိူဝ်းၼႆႉ ၽိူဝ်ႇဝႃႈၶၢဝ်းမၼ်းႁိုင်မႃးတိၵ်းတိၵ်း ၶဝ်ၸိူဝ်းၼႆႉၵေႃႈ ထဝ်ႈမႃးတိၵ်းတိၵ်း၊ မႅတ်ႉသီႇၵေႃႈ ထဝ်ႈမႃး၊ ၶႃႇလႅတ်ႉ ပူႇယူဝ်ႇၵေႃႈ ထဝ်ႈမႃး၊ ႁႃႇဝီႇယႃႇ ႁႃႇၼၢၼ်ႇတႅတ်ႉၵေႃႈ ထဝ်ႈမႃး၊ ၸႄႇရၢတ်ႉ ပီႇၵေႇၵေႃႈ ထဝ်ႈမႃး။ ပေႃးၶဝ်ၸိူဝ်းၼႆႉ ထဝ်ႈမႃးၼႆၵေႃႈ မၢင်ၵေႃႉၵေႃႈ မိူၼ်ၸိူင်ႉႁိုဝ် ယွမ်းပေႃးၵၢၼ်ႁေၵေႃႈ ၵႂႃႇလဵၼ်ႈတၢင်ႇၸုမ်းပႅတ်ႈ ၵွပ်ႈပိူဝ်ႈၶဝ်ထဝ်ႈႁႅင်းၼႃႇၶႃႈၼေႃႈ။ ၵမ်ႈပႃႈၼမ် တေပိူၼ်ႈၼၼ်ႉၶႃႈၼေႃႈ ယွမ်းပေႃးၵၢၼ်ႁေၵေႃႈ ဢွၵ်ႇၼႆၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼေႃႈၼႆၵေႃႈ ပႃႇသေႇလူဝ်းၼႃႇၼႆႉ ၵူၺ်းၼႃႇဝႃႈ ယင်းမီးမႅတ်ႉသီႇယူႇၶႃႈၼႃႇ။ ပႃႇသေႇလူဝ်းၼႃႇၼႆႉ ၶဝ်ပေႃးဝႃႈၶဝ်ႁဵတ်းၼၼ်ၵေႃႈ ပေႃးဝႃႈၶဝ်ၸိူဝ်းၼႆႉ ဢၢႆႈလုၵ်ႈဢွၼ်ႇဢၼ်ယူႇၼႂ်းႁူင်းႁဵၼ်း ယၢမ်ႈယူႇၼႂ်းႁူင်းႁဵၼ်းၶဝ်မႃးထဝ်ႈႁေၵေႃႈ ဢွၵ်ႇပေႃးၵၢၼ်ၵႂႃႇပႅတ်ႈယဝ်ႉၼႆ ၶဝ်ႁဵတ်းႁိုဝ်ၼႆ ၶဝ်ပၼ်ႈလုၵ်ႈဢွၼ်ႇၶိုၼ်ႈမႃးမႂ်ႇထႅင်ႈၼႆၼေႃႈ။ ၶဝ်ပၼ်ႈလုၵ်ႈဢွၼ်ႇၶိုၼ်ႈမႃးမႂ်ႇထႅင်ႈ။ ၵူၺ်းၼႃႇဝႃႈ လုၵ်ႈဢွၼ်ႇၶဝ်ပၼ်ႈၶိုၼ်ႈမႃးမႂ်ႇ ဢၼ်ၶဝ်သင်ႇသွၼ်ၶိုၼ်ႈမႃးမႂ်ႇၼႆႉ ဢမ်ႇမိူၼ်မိူဝ်ႈၸုပ်ႈဢွၼ်တၢင်းၼႆၶႃႈၼေႃႈ။ ဢမ်ႇမိူၼ်ၸုပ်ႈဢွၼ်တၢင်းၼႆ ၵွပ်ႈပိူဝ်ႈႁၢင်ႈၼႃႇၼႆ ၸုပ်ႈဢၼ်ၶဝ်ၶိုၼ်ႈမႃးမႂ်ႇၼႆႉ ၵႂႃႇဢမ်ႇထိုင်ၽင်ႇၾၼ်ႁေၵေႃႉ ၵႂႃႇဢမ်ႇထိုင်ၾၼ်ႁေၵေႃႉၼႆၶႃႈၼေႃႈ။ ဢႅပ်ႇၵေႇၶႅၼ်ႇယူႇ ၵူၺ်းၼႃႇဝႃႈ ၶႅၼ်ႇၵေႃႈမၼ်း ၶႅၼ်ႇၼႂ်းပၢႆးဝူၼ်ႉၶဝ်ၵူၺ်း ဢမ်ႇၶႅၼ်ႇ ပိူၼ်ႈတူၺ်းတႄႉ မၼ်းဢမ်ႇၶႅၼ်ႇၼၼ်ႉၼႃႇၼေႃႈ၊ မၼ်းဢမ်ႇမီးသူးသင်မႃး။ တူဝ်ယၢင်ႇဝႃႈ ၶဝ်ၸိူဝ်းၼႆႉ ၶႅၼ်ႇတႄႉၼႆႉ ၶဝ်ၶႅၼ်ႇၼႆႉၶႅၼ်ႇယူႇ ၵူၺ်းၼႃႇဝႃႈ ဢမ်ႇၵႂႃႇထိုင်ၾင်ႇၾၼ် ဢမ်ႇၶိုၼ်ႈလႆႈ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၸိူဝ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၶဝ်ၸိူဝ်းၼၼ်ႉၼႆႉ မီးၽႂ်ၽွင်ႈၼႆ ရႃႇၾိၼ်းယႃႇ ၶဝ်ဝႃႈၸိူဝ်းၼႆႉ ရႃႇၾိၼ်းယႃႇ ဢႃႇၶၼ်ႇတႃႇရႃႇ ဝႃႈၸိူဝ်းၼႆႉ တီႇယေႇၵူဝ်ႇ ဢႃႇၶၼ်ႇတႃႇရႃႇ ဝႃႈၸိူဝ်းၼႆႉ သိူဝ်ႇၵျီႇ ရူဝ်ႇပႄႇတူဝ်ႇ ၶဝ်ဝႃႈၸိူဝ်းၼၼ်ႉၼႆႉ ၶဝ်ၸိူဝ်းၼၼ်ႉၼႆႉၶႃႈၼႃႇ ၶဝ်ၸိူဝ်းၼႆႉ ပဵၼ်လုၵ်ႈဢွၼ်ႇၼႂ်းႁူင်းႁဵၼ်းလႃႇမႃႇသီႇယႃႇ ၵူၺ်းၼႃႇဝႃႈ ပေႃးဝႃႈႁိုင်ၵႂႃႇၵေႃႈ ၶဝ်ၸိူဝ်းၼၼ်ႉၼႆႉ ဢမ်ႇမိူၼ်ၼင်ႇၸုပ်ႈၵွၼ်ႇၵွၼ်ႇလႄႈ ၵေႃႈလႆႈၶၢႆဢွၵ်ႇၵႂႃႇၼႆၶႃႈၼေႃႈ၊ လႆႈၶၢႆဢွၵ်ႇၵႂႃႇ။ ၵမ်းၼႆႉ ပေႃးၶၢႆဢွၵ်ႇၵႂႃႇၵေႃႈ ၵမ်းၼႆႉ ၶဝ်ႁဝ်းမႃးဝူၼ်ႉၵၼ်ဝႃႈ ႁဵတ်းႁိုဝ်လႃႇၼႆၵေႃႈ ၵွပ်ႈပိူဝ်ႈၶဝ်ဝၢင်းၽႅၼ်ပႅတ်ႈဢိတ်းဢွၼ်ႇၼေႃႈ၊ ၶဝ်မီးၽူႈၼမ်းတီႈဝၢင်းၽႅၼ်၊ ၽူႈၼမ်းၵေႃႉၼၼ်ႉ ၸိုဝ်ႈဝႃႈႁိုဝ်လႃႇၼႆ ၽူႈၼမ်းၵေႃႉၼၼ်ႉ ၶိုၼ်ႈမႃးမိူဝ်ႈပီ 2014 ၸိုဝ်ႈဝႃႈ ပႃႇတူဝ်ႇမဵဝ်းၼႆၶႃႈၼေႃႈ။ ၵေႃႉၼႆႉၼႆႉ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၵေႃႉၼိုင်ႈ ၶႅၼ်ႇၼႃႇၼႃႇ ၽၢႆႇပၢႆးမၢၵ်ႈမီး။ ၵူၺ်းၵႃႈဝႃႈ ၵေႃႉၼၼ်ႉ ၶႅၼ်ႇပၢႆးမၢၵ်ႈမီးၼႆႉ ဢမ်ႇၶႅၼ်ႇလွင်ႈလုၵ်ႈၼင်ၵေႃႈလႆႈၶႃႈၼႃႇ။ ၽိူဝ်ႇဝႃႈၶိုၼ်ႈမႃးပဵၼ် ဢၢႆႈၶူးလၢႆးၶွင် ပႃႇသေႇလူဝ်ႇၼႃႇၼႆၶႃႈၼေႃႈ။ ၶိုၼ်ႈမႃးၵေႃႈ ၽိူဝ်ႇဝႃႈ ပေႃးဝႃႈလုၵ်ႈဢွၼ်ႇႁဝ်းၶိုၼ်ႈမႃးဢမ်ႇလႆႈ ၵမ်းၼႆႉ ႁဝ်းတေၵႂႃႇႁႃသိုဝ်ႉၵူၼ်းဢၼ်မီးၸိုဝ်ႈသဵင်ယႂ်ႇယႂ်ႇမႃးၼႆႉ ၼင်ႇႁိုဝ်ၶဝ်ၸိူဝ်းၼႆႉ မႃးႁဵတ်းႁႂ်ႈႁဝ်းၵိင်ႇယႂ်ႇၶိုၼ်ႈလႆႈထႅင်ႈၵမ်းၼႆႉ ၶဝ်သိုဝ်ႉၽႂ်မႃးလႃႇၼႆႉ ၶဝ်သိုဝ်ႉ ၾီႇလိပေႇ ၶူႇတိၼ်ႇၺူဝ်ႇ သိုဝ်ႉမႃးတီႈလီႇဝႃႇပူးၼႆႉၵေႃႈ 145 လၢၼ်ႉတေႃႇလႃႇ။ ၵေႃႉထီႉသွင်ပဵၼ်ၽႂ်လႃႇၼႆႉ ၵေႃႉထီႉသွင်ပဵၼ် ဢုသ်မၢၼ်ႇ တႅမ်ႇပႄႇလေႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈသိုဝ်ႉမႃး 105 လၢၼ်ႉတေႃႇလႃႇ။ ၵေႃႉထီႉသၢမ်ပဵၼ်ၽႂ်ၼႃႇ ဢွင်ႇတွၼ်ႇ ၵရိတ်ႉမၼ်ႇ ၵေႃႉၼႆႉၵေႃႈသိုဝ်ႉမႃး 120 လၢၼ်ႉတေႃႇလႃႇ။ ထႅင်ႈၵေႃႉပဵၼ်ၽႂ်လႃႇ ပဵၼ်ၼေႇမႃႇ 57 လၢၼ်ႉ။ ႁႅင်းမႃးၵေႃႈတေဝႃႈ ႁႅင်းၼေႇမႃႇပေႉ ပေႃးလႃႇၼႆႉ ၼေႇမႃႇၼႆႉ သိုဝ်ႉမႃးႁိုင်ၼႃႇ သိုဝ်ႉမႃးတႄႇမိူဝ်ႈၵေႃႉလဵၵ်ႉလဵၵ်ႉၶႃႈၼေႃႈ။ ၶဝ်ၸိူဝ်းၼႆႉသိုဝ်ႉမႃး ပေႃးသိုဝ်ႉမႃး ၶဝ်ၸိူဝ်းၼႆႉၼႆႉ ထၢမ်ဝႃႈၶႅၼ်ႇႁႃႉ ၶႅၼ်ႇယူႇ။ ၵူၺ်းၼႃႇ ပေႃးၶဝ်မႃးယူႇၸွမ်းၵၼ် ၶဝ်ဢမ်ႇၶႅၼ်ႇပႅတ်ႈႁေၵေႃႈ ၶဝ်ဢမ်ႇမီးသူးသင် ဢမ်ႇမီးသူး ဢမ်ႇမီးသင်ၶဝ်ႈမႃးၼေႃႈ။ ၵူၺ်းၼႃႇ ပႃႇသေႇလူဝ်ႇၼႃႇၵေႃႈ ပႆႇၵိုတ်းၶႃႈၼေႃႈ။ ပႃႇသေႇလူဝ်ႇၼႃႇၼႆႉ ၶဝ်ယင်းၶႂ်ႈလႆႈသူး ၶႂ်ႈလႆႈသင် ၶႂ်ႈယိင်ႈယႂ်ႇယူႇလႄႈ ၶဝ်ၵေႃႈသိုဝ်ႉပိူၼ်ႈၶဝ်ႈမႃးတိၵ်းတိၵ်း သိုဝ်ႉပိူၼ်ႈၶဝ်ႈမႃး သိုဝ်ႉပိူၼ်ႈၶဝ်ႈမႃးတိၵ်းတိၵ်း ဢဝ်ငိုၼ်းၶဝ်ၼႆႉ သိုဝ်ႉၵႂႃႇ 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 ပဵၼ်ၼီႈၵႂႃႇ ၵမ်းလွႆးလွႆး ၽိူဝ်ႇၶဝ်မႃးႁူႉတူဝ်ထႅင်ႈၵမ်းၵေႃႈ ဢေႃႈ ပေႃးႁူႉဝႃႈ ၼီႈႁဝ်းၼႆႉ မီးၵႂႃႇယဝ်ႉ 1,173 လၢၼ်ႉတေႃႇလႃႇ ၼႆၶႃႈၼေႃႈ။ မၢင်ၵေႃႉတေဝႃႈ သိုဝ်ႉပိူၼ်ႈမႃးၶႃႈၼႃႇ ၵေႃႈတေ ႁႅင်းပေႉမီးၼီႈၼမ်မူတ်းၼၼ်ႉၼႆႉ ယႃႇပေလိုမ်းဝႃႈ ၵူၼ်းဢၼ်သိုဝ်ႉမႃးၸိူဝ်းၼႆႉၵေႃႈ ၶဝ်မီးၵႃႈႁႅင်းၼေႃႈ၊ ၶဝ်မီးၵႃႈႁႅင်းၼၼ်ႉၵေႃႈ ငိုၼ်းလိူၼ် ငိုၼ်းလိူၼ်ၼႆႉ ၸၢႆႇၵူႈ ၸၢႆႇမႅင်ႇၶဝ် ပဵၼ်ဝူင်ႈၶႃႈၼႃႇ ၵူႈဝူင်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ယၢင်ႇဢွၵ်ႇ မိူၼ်ၸိူင်ႉၼင်ႇ လီႇဢူဝ်ႇၼႄႇ မႅတ်ႉသီႇၵေႃႈ ၵႃႈႁႅင်းၵေႃႈ သွင်သၢမ်သႅၼ် သွင်သၢမ်သႅၼ် တေႃႇဝူင်ႈၶႃႈၼႃႇ။ ၶဝ်ၸိူဝ်းၼႆႉၵေႃႈ ၾီႇလိပေႇ ၶူႇတိၼ်ႇၺူဝ်ႇဝႃႈ ဢုသမၢၼ်ႇ တႅမ်ႇပႄႇလေႇ ၶဝ်ၸိူဝ်းၼႆႉၵေႃႈ ၵႃႈႁႅင်းသုင်လၢႆလၢႆၼႆၶႃႈၼေႃႈ။ ဝၢႆးလင်မႃး မီးၵူၼ်းတၢင်းၼႂ်းဢွၵ်ႇမႃးလၢတ်ႈဝႃႈ ၵူၼ်းဢၼ်ၵႃႈႁႅင်းၼၼ်ႉၵေႃႈ ၵူၼ်းဢၼ်လႆႈၵႃႈႁႅင်း 200,000 ၶိုၼ်ႈၼႃႇ 200,000 တေႃႇလႃႇၶိုၼ်ႈၼႆႉ မီးယူႇပႅတ်ႇၵေႃႉ ၼႂ်းပႃႇသေႇလူဝ်ႇၼႃႇၼႆၶႃႈၼေႃႈ။ ပေႃးဝႃႈမီးပႅတ်ႇၵေႃႉၼႆ ၸႃႉမႃးတူၺ်းၶႃႈလူးဝႃႈ ၵေႃႉသွင်သၢမ်သႅၼ် သွင်သၢမ်သႅၼ် ယဝ်ႉၵေႃႈ တင်းၵႃႈတူဝ် သိုဝ်ႉမႃး မိူဝ်ႈၵႆႈ ၵႃႈတူဝ်ၼႆႉ သိုဝ်ႉမႃးၼႆႉ ဢမ်ႇဢေႇၵႂႃႇ 500 လၢၼ်ႉတေႃႇလႃႇ ႁဝ်းၶႃႈၼႃႇ။ ယဝ်ႉၵေႃႈ မႃးမီးၵႃႈႁႅင်းၶဝ်ၸိူဝ်းၼႆႉထႅင်ႈၵေႃႈ ပွင်ႇဝႃႈၵေႃႈ တင်းမူတ်းၵေႃႈ 1,173 လၢၼ်ႉတေႃႇလႃႇ ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈႁူႉၶႃႈၼေႃႈဝႃႈ ႁဵတ်းသင်လႄႈ ပႃႇသေႇလူဝ်ႇၼႃႇၼႆႉ ၶဝ်ပဵၼ်ၼီႈပဵၼ်ၶွတ်ႇၼႃႇ ပူၼ်ႉၼႆႉၼႆႉ ၵွပ်ႈပိူဝ်ႈဝႃႈ မီးၽူႈၼမ်း ဢမ်ႇမေႃဝၢင်းၽႅၼ်ၼႆၶႃႈၼေႃႈ၊ မီးၽူႈၼမ်း ဢမ်ႇမေႃဝူၼ်ႉ မီးၽူႈၼမ်းဢမ်ႇၵတ်ႉၶႅၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းမုၵ်ႉၸုမ်းတႆးႁဝ်းၵေႃႈ ပေႃးႁဝ်းၶႃႈ မီးၽူႈၼမ်းဢမ်ႇၵတ်ႉၶႅၼ်ႇ မီးၽူႈၼမ်းဢမ်ႇမေႃဝူၼ်ႉၵေႃႈ တေပႃးလုၵ်ႈၼွင်ႉ တူၵ်းတႅမ်ႇ တူၵ်းသုမ်းၵႂႃႇ ႁဵတ်းၼႆတိၵ်းတိၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈႁဝ်းၶႃႈၶဝ်ႈၸႂ်ၶႃႈၼေႃႈ။ ပေႃးႁဝ်းၶႃႈမီးႁူဝ်ၼႃႈလီ ပေႃးႁဝ်းၶႃႈမီးႁူဝ်ၼႃႈလီၼႆၵေႃႈ တေႁဵတ်းႁႂ်ႈလုၵ်ႈၼွင်ႉႁဝ်းၶႃႈ လႆႈလီလႆႈပဵၼ် ယဝ်ႉၵေႃႈ မိူၼ်ၸိူင်ႉဝႃႈ ပေႃးပဵၼ်ၸုမ်းမၢၵ်ႇၼင်ၼိုင်ႈၸုမ်းၵေႃႈ ပေႃးဝႃႈမီးႁူဝ်ၼႃႈလီ ႁဵတ်းႁႂ်ႈလုၵ်ႈၼွင်ႉၶိုၼ်ႈယႂ်ႇ ႁဵတ်းႁႂ်ႈၸုမ်းမၢၵ်ႇၼင်ၼၼ်ႉၶိုၼ်ႈယႂ်ႇၼႆၵေႃႈ ၵူၼ်းမိူင်းၵေႃႈတေႁၵ်ႉ ၵူၼ်းမိူင်းၼႂ်းမိူင်းၼၼ်ႉတေႁၵ်ႉၶႃႈၼေႃႈ။ ၵေႃႈမိူၼ်တႆးႁဝ်း ပေႃးဝႃႈမီးၽူႈၼမ်းလီၼႆၵေႃႈ ၵူၼ်းမိူင်းၵေႃႈတေႁၵ်ႉ ၵူၼ်းမိူင်းၵေႃႈတေပၼ်ႁႅင်း တေၵမ်ႉထႅမ်ၼႆၶႃႈၼေႃႈ။ တွၼ်ႈတႃႇႁဝ်းၶႃႈၵေႃႈ မီးၶႃႈၼႆၶႃႈၼေႃႈ။ ၵေႃႈယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်း ပၼ်ၶႃႈဢိတ်းၼိုင်ႈလႄႈ ၶႃႈၼေႃႈ။ ယဝ်ႉၵေႃႈ ၶလိပ်ႉတၢင်းၼႃႈ ၶႂ်ႈႁဝ်းၶႃႈႁဵတ်းဢီႈသင်ၼႆၵေႃႈ ယႃႇလိုမ်းပၼ်တၢင်းႁၼ်ထိုင်ဢိတ်းၶႃႈ။ ပုၼ်ႈတႃႇဝၼ်းၼႆႉ မီးၶႃႈၼႆၶႃႈ။ ၸူမ်းဢေႃႈၶႃႈ။